မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၾိင်ႈယၢမ်ႈတၢင်းယၢမ်ႈ ၵူၼ်းၵိူတ်ႇတင်းၸဵတ်းလုၵ်ႈဝၼ်း မိူဝ်ႈၽွင်းတီႈၶဝ်ၸႂ်ၸႃႉၸႂ်လမ်မႃးၼၼ်ႉၼႆ တေမိူၼ်ၸိူင်ႉႁိုဝ်ၼႆၶႃႈၼေႃႈ။ လုၵ်ႈဝၼ်းဢၼ်လႂ် လီၵူဝ်လီၾၢင်ႉလိူဝ်သေပိူၼ်ႈၼႆၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်ဝၼ်းပဵၼ်ဝၼ်းၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းပီႈၼွင်ႉၵူၼ်းဝၼ်းၸၼ်ၼႃႇ။ ပေႃးဝႃႈလႆႈၸႂ်ၸႃႉၸႂ်လမ်မႃးယဝ်ႉတႄႉၵေႃႈၼႆ တေယဵၼ်ယဵၼ်ၵူၺ်းၼႆၶႃႈဝႃႈၼႃႇ။ ဢမ်ႇတွပ်ႇဢမ်ႇထဵင် ဢမ်ႇမေႃးဢမ်ႇမႄး ဢမ်ႇသုၵ်ႉဢမ်ႇသၵ်ႉဢီႈသင်ၶႃႈ။ ၵူၺ်းၵႃႈဝႃႈ ၵဵပ်းဝႆႉၼႂ်းဢူၵ်းၼႂ်းၸႂ်ယူႇ။ ပဵၼ်သမ်ႉဝႃႈ ၶိင်ႇၶၢဝ်းယၢမ်းၼႆႉ တေပူၼ်ႉၵႂႃႇပဵၼ် 8 ပီ 9 ပီ 10 ပီၵေႃႈ ဢမ်ႇလိုမ်းႁဵဝ်ၵေႃႈ ႁႃလၢႆးတၢင်းပိူဝ်ႈတႃႇတေတွပ်ႇတႅၼ်းၶိုၼ်း တွပ်ႇၸႃးၶိုၼ်းယူႇၼႆဝႃႈ။ ၸွင်ႇမႅၼ်ႈၶႃႈ ပီႈၼွင်ႉၵူၼ်းဝၼ်းၸၼ်ၶႃႈ။ ယွၼ်းသဵင်ဢိတ်းၶႃႈလူး။ ၽႂ်လႂ်တေမီးဢူၺ်းၵေႃႉဢူၺ်းသေႇ ၵူၼ်းႁူႉၸၵ်းပဵၼ်ၵူၼ်းဝၼ်းၸၼ်ၵေႃႈ သတိၼႃႇ ယႃႇပေလႃႈလီၵႂႃႇ လူမဝ်ပေႉၵိၼ် ဢမ်ႇၼၼ်ၵေႃႈ ပူၼ်ႉပႅၼ်ၶႃႈၼႃႇ ဢမ်ႇလိုမ်းငၢႆႈငၢႆႈၶႃႈဝႃႈၼႃႇ။ ၵမ်းၼႆႉ ႁဝ်းမႃးတူၺ်းပီႈၼွင်ႉၵူၼ်းဝၼ်းဢင်းၵၢၼ်းၶႃႈ။ ပီႈၼွင်ႉၵူၼ်းဝၼ်းဢင်းၵၢၼ်းၼႆႉဝႃႈ ပေႃးဝႃႈၸႂ်ၸႃႉၸႂ်လမ်မႃးယဝ်ႉတႄႉၵေႃႈ ၼႄၾၢင်ႁၢင်ႈဢွၵ်ႇမႃးၵမ်းလဵဝ်ၼႆၶႃႈၼေႃႈ။ တေႃးသႃႉယႂ်ႇၶႃႈ လႃႇမႃးၵေႃႈလႃႇဝႃႈၶိုၼ်းၼႃႇႁေႉ ထဵင်မႃးၵေႃႈထဵင်ဝႃႈၶိုၼ်းၼႃႇႁေႉ တိုၼ်းဝႃႈဢမ်ႇယွမ်းၶႃႈ။ ၸႂ်ၶိုၼ်ႈဝႆး ၸႂ်ႁၢဝ်ႈ ၸႂ်ထိုင်ၼႆၶႃႈဢေႃႈၼေႃႈ။ ပေႃးဝႃႈမႃးတူၺ်းၵူၼ်းဝၼ်းဢင်းၵၢၼ်းၼႆႉသမ်ႉၼႆ မၼ်းပႅၵ်ႇပိူင်ႈႁႅင်းၵၼ်တင်းၵူၼ်းဝၼ်းၸၼ်လႃႇၼႆ ၵူၼ်းဝၼ်းဢင်းၵၢၼ်းၼႆႉ တေႁူႉလႆႈၵမ်းလဵဝ်ၶႃႈၼႃႇဝႃႈ ၵူၼ်းၵေႃႉၼႆႉၼႆႉ မၼ်းၸႂ်လမ်ဢေႃႈၼႃႇ သတိၼႃႇ ယႃႇပေလႃႈလီၵႂႃႇဝႃႈၼႃႇ ယႃႇပေလႃႈလီၵႂႃႇပေႉၵိၼ်ၼႃႇ မၼ်းဢမ်ႇလႆႈၼႃႇ ၵူၼ်းၵေႃႉၼႆႉတႄႉၼႃႇၼႆ မၼ်းၵေႃႈတေဢမ်ႇပေႃးလႆႈ ဢမ်ႇပေႃးလီၵူဝ်ႁႅင်းၵႃႈႁိုဝ်ၼေႃႈ။ မၼ်းႁူႉလႆႈၵမ်းလဵဝ်ဝႃႈ ၸႂ်လမ်ၵူၺ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၼႃႇဝႃႈ မိူၼ်ၸိူင်ႉပီႈၼွင်ႉၵူၼ်းဝၼ်းၸၼ်ႁမ်ႉၼႆ ပိူၼ်ႈဝႃႈသင်ၵေႃႈယဵၼ်ယဵၼ် မၢင်ၵေႃႉဝူၼ်ႉဝႃႈ မၼ်းပဵၼ်သင်ယူႇ ႁဵဝ်ၵေႃႈ ၶႂ်ႈၵႂႃႇပေႉၵိၼ်ပိူၼ်ႈတိၵ်းတိၵ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ သတိၼႆၶႃႈၼႃႇ။ ၸွင်ႇမႅၼ်ႈႁႃႉ ပီႈၼွင်ႉဝၼ်းဢင်းၵၢၼ်းၶႃႈ။ ၸႂ်လမ်မႃးတႄႉ ဢွၵ်ႇၵမ်းလဵဝ် ၾၢင်ႁၢင်ႈၼႃႈတႃသီၼႃႈႁႃ ပိၼ်ႇၵမ်းလဵဝ် ႁဵတ်းၼႆဝႃႈၼႃႇ။ ၵမ်းၼႆႉမႃးတူၺ်းဝၼ်းပုတ်ႉၶႃႈ။ ဝၼ်းပုတ်ႉၼႆႉ ဢမ်ႇဝႃႈၵၢင်ဝၼ်းၵၢင်ၶိုၼ်းၶႃႈၼေႃႈ။ ပေႃးဝႃႈၸႂ်ၸႃႉၸႂ်လမ်မႃးၼႆတႄႉ ဢလူဝ်ႇ ဢၼ်ၼႆႉၶႅၼ်းဝႆးပေႇၸႂ်ၶႃႈ။ ၵႂၢမ်းလၢတ်ႈၼႆႉ ႁႅင်းပေႇၸႂ်ၶႃႈဝႃႈၼႃႇ။ ဢမ်ႇဝႃႈတေလၢတ်ႈတေဝႃႈတေလႃႇတေထဵင်ၶႃႈၼေႃႈ။ ဢလူဝ်ႇ လႃႇၵႂႃႇ လႃႇမႃးၵေႃႈလႃႇၵႂႃႇႁေ ထဵင်မႃးၵေႃႈထဵင်ၵႂႃႇႁေ လၢတ်ႈဝႆးၶႃႈ။ ထဵင်ပေႃးဢမ်ႇၶႂ်ႈတၼ်းၶိုတ်းၼႆၶႃႈၼေႃႈ ပီႈၼွင်ႉၵူၼ်းဝၼ်းပုတ်ႉၼႆႉၶႃႈၼႃႇ။ ပေႃးမိူၼ်ၸိူင်ႉဝႃႈ မီးၽူႈလႂ်ၽႂ်သေၵေႃႉၵေႃႉ မႃးဝႃႈမႃးတၵ်ႉ မႃးသေ မႃးၼႄ မႃးလႃႇ မႃးပၢၼ်ၽိတ်းၼႆတႄႉ ႁၢင်ႈႁႅၼ်းဝႆႉလႃႈၼႃႇ ထဵင်ၵႂႃႇၶိုၼ်းၵမ်းလဵဝ်သေ ဢမ်ႇမီးၸိုၵ်းၶႃႈ ဢမ်ႇမီးၸိုၵ်းၼႆၶႃႈၼေႃႈ။ ၵူၺ်းၵႃႈဝႃႈ ဝႃႈယဝ်ႉ လၢတ်ႈယဝ်ႉ ထဵင်ယဝ်ႉ ယဝ်ႉဢႃႈ လိုမ်းဢႃႈ မိူဝ်ႈၽုၵ်ႈမႃးၵေႃႈ ဢမ်ႇပေႃးသူၼ်ၸႂ်သင်ဢႃႈ။ မိူၼ်ၸိူင်ႉဝႃႈ ၶဝ်ၵေႃႈဢမ်ႇပေႃးၵဵပ်းဝႆႉၼႂ်းၸႂ်ႁိုင်ၵႃႈႁိုဝ် ႁဵတ်းၸိူင်ႉၼႆၶႃႈၵႂႃႇ။ ၵူၼ်းဝၼ်းပုတ်ႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းဝၼ်းပုတ်ႉၵေႃႈ ႁူႉလႆႈၵမ်းလဵဝ်ၼႃႇဝႃႈ ၶဝ်ၸႂ်လမ်ယဝ်ႉ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးတူၺ်းပီႈၼွင်ႉၵူၼ်းဝၼ်းၽတ်းဢိတ်းၶႃႈၼေႃႈ။ ၵူၼ်းဝၼ်းၽတ်းၼႆႉဝႃႈ ပေႃးဝႃႈၶဝ်ၸႂ်ၸႃႉၸႂ်လမ်မႃးယဝ်ႉၼႆတႄႉၵေႃႈၼႆ ၶဝ်တေဢမ်ႇၼႄၾၢင်ႁၢင်ႈဢွၵ်ႇမႃးၶႃႈၼႃႇ။ ၶဝ်တေၵဵပ်းဝႆႉ မိူၼ်ၸိူင်ႉဝႃႈ ၶဝ်ၸႂ်လမ်ၼႃႇယဝ်ႉၼႆ ၵူၺ်းၼႃႇ ႁဝ်းတူၺ်းဢမ်ႇဢွၵ်ႇၶႃႈၼေႃႈ။ ၼႃႈတႃၶဝ်ၼႆႉတေပဵၼ်ၶတိတိ မိူၼ်ဢမ်ႇမီးသင်ၵိူတ်ႇၶိုၼ်ႈ ႁဵတ်းၸိူင်ႉၼႆၵူၺ်း ၶဝ်တေမေႃထိင်းၸႂ်လႄႈ ထိင်းၾၢင်ႁၢင်ႈၼႃႈတႃၶဝ်တႄႉတႄႉၼႆၶႃႈၼေႃႈ။ ပေႃးဝႃႈၶဝ်ဢမ်ႇၵျိူၵ်ႈၵူၼ်းၵေႃႉၼႆႉ ၵူၼ်းၵေႃႉၼႆႉၼႆႉ ၵႆႉဝႃႈၶဝ်ၼႃႇ ၵႆႉပူၼ်ႉပႅၼ် ၵႆႉယၢင်ႈၼႆႉၶဝ်ၼႃႇၼႆ ၶဝ်ၵေႃႈတေဢမ်ႇတၵ်ႉသီႉတၵ်ႉသဵင် ဢမ်ႇပေႃးလၢတ်ႈတေႃႇၸွမ်းႁေၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈ ယူႇယူႇၵေႃႈယဵၼ်လူင်းၵႂႃႇ ႁဵတ်းၸိူင်ႉၼၼ် ပဵၼ်ဝႆႉႁဵတ်းၼၼ်ၵူၺ်း ဢမ်ႇမေႃတွပ်ႇမေႃထဵင် ၽႂ်ၵႃႈႁိုဝ်ၶႃႈၼေႃႈ တေၼိမ်ၼိမ် တေယူႇယဵၼ်ယဵၼ် ႁဵတ်းၸိူင်ႉၼၼ်ၵူၺ်းၶႃႈဝႃႈ ပီႈၼွင်ႉၵူၼ်းဝၼ်းၽတ်းၶႃႈ။ ၸွင်ႇမႅၼ်ႈၶႃႈႁိုဝ်။ မၢင်ပွၵ်ႈမၢင်လႂ်ၼႆႉ တူၺ်းၵႂႃႇတူၺ်းမႃးၼႆႉ ၵူၼ်းဝၼ်းၽတ်းၼႆႉၵေႃႈ မိူၼ်ႁၢင်ႈဝႃႈပဵၼ်ၵူၼ်းလီၼႃႇပူၼ်ႉတီႈၼႃႇ။ မၼ်းလူဝ်ႇမီးဢူၺ်းၵေႃႉပဵၼ်ၵူၼ်းဝၼ်းဢင်းၵၢၼ်းႁႃႉ ၼၼ်ႉၵေႃႈ ၵူၼ်းဝၼ်းၽတ်း ၵူၼ်းဝၼ်းပုတ်ႉႁႃႉ ႁၢင်ႈႁဵတ်းၼႆ မႃးၸွႆႈထဵင်ပၼ်ၼႆ တေၶႅၼ်းယူႇႁိုဝ်ၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မေႃထဵင် မေႃလႃႇ မေႃဝႃႈၽႂ်ဝႃႈၼႆ ၵူၼ်းဝၼ်းၽတ်းၼႆႉၼႃႇ ၸွင်ႇမႅၼ်ႈၶႃႈၼႃႇ ပီႈၼွင်ႉၵူၼ်းဝၼ်းၽတ်း။ ၵမ်းၼႆႉမႃးတူၺ်းၵူၼ်းဝၼ်းသုၵ်းၶႃႈ။ ပီႈၼွင်ႉၵူၼ်းဝၼ်းသုၵ်းၼႆႉၼႆႉ ဝႃႈလႆႈၸႂ်ၸႃႉၸႂ်လမ်မႃးယဝ်ႉၼႆတႄႉၵေႃႈ ဢလူဝ်ႇ ၸႂ်လမ်ပႄႇၸႂ်ဝႃႈ တူဝ်ၼႆႉပေႃးသၼ်ႇဝႃႈၼႆၼႃႇ။ ယဝ်ႉၵေႃႈ တေတွင်းၵိုမ်းဝႆႉ တေႃႇထိုင်ဝၼ်းဢၼ်လူႉသဵင်ႈသၢႆၸႂ်ၼႆၶႃႈဝႃႈၼႃႇ။ ပေႃးဝႃႈမီးၽူႈလႂ်ၽႂ်မႃးလၢတ်ႈမႃးၸႃ မႃးႁဵတ်းတီႈဢမ်ႇပဵင်းပေႃးႁၢၼ်ႉၸႂ် ပေႃးဝႃႈၼႆတႄႉၵေႃႈ တေၵဵပ်းသိမ်းဝႆႉၼႂ်းၸႂ် ၾင်ဝႆႉၼႂ်းဢူၵ်းမၢၵ်ႇႁူဝ်ၸႂ်ၼႆႉ တႄႉတႄႉဝႃႈဝႃႈၼႆၶႃႈၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ แค้นฝังใจ ၼႆၶႃႈဝႃႈၼႃႇ။ ဢူဝ်းႁူဝ်း တေလႆႈဝႃႈ တေႃႇပေႃးထိုင်ဝၼ်းသဵင်ႈသၢႆၸႂ်ပုၼ်ႉဝႃႈၶႃႈဝႃႈၼႄႇ ပီႈၼွင်ႉၵူၼ်းဝၼ်းသုၵ်းၼႆႉ ၸွင်ႇမႅၼ်ႈတႄႉၶႃႈ။ ၵူၺ်းၵႃႈဝႃႈ ဢၼ်တွၼ်ႈၼႆႉတႄႉၵေႃႈ ၶႂ်ႈပၼ်ၶေႃႈၼႄႉၼမ်းဝႃႈ မၢင်ပွၵ်ႈမၢင်လၢႆးၶႃႈၼေႃႈ တီႈဢၼ်ပိူၼ်ႈမႃးဝႃႈႁႃႉ မၼ်းၵေႃႈလွင်ႈဢၼ်တီႈႁဝ်းၶႃႈ ဢမ်ႇပေႃးၵဵဝ်ႇပေႃးႁၢင်ႈ မၼ်းၵိူတ်ႇၶိုၼ်ႈၼႂ်းၽဝၸၢတ်ႈပၢၼ်ႁဝ်း ၼႂ်းၵၢၼ်တီႈႁဝ်းၶႃႈပွႆႇဝၢင်းၽွင်ႈၼႆ မၼ်းၵေႃႈတေႁဵတ်းႁႂ်ႈ ၸႂ်ႁဝ်းၶႃႈမဝ်ယူႇၼင်ႇၵဝ်ႇၶႃႈၼႃႇ။ ပေႃးဝႃႈႁဝ်းၶႃႈ ၸႂ်ၸႃႉၸႂ်လမ်သေၵေႃႈ ၵဵပ်းၽင်သိမ်းဝႆႉၼႂ်းၸႂ်ယူႇ တူၺ်းတႄႉတႄႉဝႃႈဝႃႈ တေႃႇပေႃးထိုင်ဝၼ်းသဵင်ႈသုတ်းသၢႆၸႂ် မၼ်းတေႁဵတ်းႁႂ်ႈတူဝ်ၸဝ်ႈၵဝ်ႇႁိူဝ်ႉၵူၺ်းၼႆၶႃႈၼေႃႈ။ ၸွင်ႇမႅၼ်ႈၶႃႈ ၸွင်ႇမႅၼ်ႈတႄႉၶႃႈ ပီႈၼွင်ႉၵူၼ်းဝၼ်းသုၵ်းၶႃႈ ယွၼ်းထၢမ်ဢိတ်းၶႃႈလူးၼႃႇ။ ၵမ်းၼႆႉမႃးတူၺ်းပီႈၼွင်ႉၵူၼ်းဝၼ်းသဝ်ၶႃႈ။ ၵူၼ်းဝၼ်းသဝ်ၼႆႉသမ်ႉၼႆႉ ၸႂ်လမ်ငၢႆႈဝႃႈ။ ပေႃးဝႃႈၸႂ်ၸႃႉၸႂ်လမ်ယဝ်ႉၼႆ ဢမ်ႇၸႂ်ႈၶႃႈ။ ၸႂ်လမ်ၵေႃႈငၢႆႈၶႃႈ ႁၢႆၵေႃႈငၢႆႈၶႃႈ။ ပေႃးပိူၼ်ႈမႃးၶျေႃးဝွၼ်းၼႆၵေႃႈ ၵမ်းလဵဝ်ၵေႃႈႁၢႆဢႃႈ။ ပၢၵ်ႇၼႆႉႁၢႆႉၼႃႇၼႃႇ။ ပီႈၼွင်ႉၵူၼ်းဝၼ်းသဝ်ၼႆႉ ပေႃးၶႂ်ႈလၢတ်ႈၶႂ်ႈၸႃႁင်ၵေႃႈ လၢတ်ႈလီလၢတ်ႈလူင်းၵႂႃႇ။ ၵူၺ်းၵႃႈဝႃႈ ၸႂ်လီၼႆၶႃႈဝႃႈၼႆ။ ၸွင်ႇမႅၼ်ႈၶႃႈ ပီႈၼွင်ႉဝၼ်းသဝ်။ ဢၼ်ၼႆႉတႄႉၵေႃႈ တေလႆႈဝႃႈ တႃႇတေႁဵတ်းၵေႃႉ ဢမ်ႇၼၼ်ၵေႃႈ ၶျေႃးဝွၼ်းႁင် လႅပ်ႈတေငၢႆႈယူႇၼႃႇ ပီႈၼွင်ႉဝၼ်းသဝ်ၼႆႉ။ ၵၢၼ်တီႈဢမ်ႇပေႃးၵဵပ်းဢီႈသင်ဝႆႉၼႂ်းၸႂ် ႁိုင်ဝႃႈသင်ဝႃႈၼႆၵေႃႈ မၼ်းၵေႃႈႁဵတ်းႁႂ်ႈၸႂ်ၼႆႉ မဝ်ယူႇၼင်ႇၵဝ်ႇၼႆၶႃႈၼေႃႈ။ ၸႂ်လမ်ငၢႆႈ ႁၢႆငၢႆႈဝႃႈသင်ဝႃႈ ၸိူဝ်းၼႆႉၼႆၼေႃႈ။ ၵမ်းၼႆႉမႃးတူၺ်း ပီႈၼွင်ႉၵူၼ်းဝၼ်းတိတ်ႉၶႃႈ။ ၵူၼ်းဝၼ်းတိတ်ႉၼႆႉ သင်ဝႃႈၸႂ်ၸႃႉၸႂ်လမ်မႃးယဝ်ႉ ပေႃးဝႃႈၼႆၸိုင်ၼႆႉ ၽႂ်လႂ်ၵေႃႈ မႃးႁႄႉမႃးႁၢမ်ၼႆႉ ဢမ်ႇပေႃးၶႂ်ႈလႆႈယဝ်ႉ။ သင်ဝႃႈဢမ်ႇဢွင်ႇပေႉ တိုၼ်းဝႃႈဢမ်ႇယွမ်းၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မီးဝႆႉၸေႈသီလိူင်ၼႆၼေႃႈ။ ပေႃးဝႃႈၵူၼ်းဝၼ်းတိတ်ႉဝႃႈ ၸေႈၼၼ်ႉမၼ်းပဵၼ်သီၶဵဝ်ဢိူဝ်ႈၼႆၵေႃႈ ၵူၼ်းထႅင်ႈၵေႃႉမႃးထဵင်ဝႃႈပဵၼ်သီလိူင်ဢိူဝ်ႈၼႆ တိုၼ်းဢမ်ႇယွမ်းသေ တိုၼ်းလူဝ်ႇလႆႈဝႃႈပဵၼ်သီ ဢၼ်တီႈၵူၼ်းဝၼ်းတိတ်ႉဝႃႈၵႃႈၼၼ်ႉၵူၺ်း။ ပွင်ႇဝႃႈၵူၼ်းဝၼ်းတိတ်ႉၼႆႉတႄႉၵေႃႈ ဢမ်ႇပေႃးၶႂ်ႈယွမ်းၽႂ်ငၢႆႈငၢႆႈ။ ဢမ်ႇဝႃႈတေပဵၼ်ထဵင်ၵၼ်လွင်ႈဢီႈသင် ၽိတ်းၵၼ်လွင်ႈဢီႈသင်ၵေႃႈယဝ်ႉ ၵူၼ်းဝၼ်းတိတ်ႉလူဝ်ႇလႆႈပႄႉၵူၺ်း။ ပေႃးဢမ်ႇပႄႉၼႆ ဢမ်ႇယွမ်းသေ ဢမ်ႇယွမ်း ဢမ်ႇယွမ်းၶႃႈ။ ၵွပ်ႈၼၼ်လႄႈ ၽူႈလႂ်ၽႂ် မီးဢူၺ်းၵေႃႉဢူၺ်းသေႇ ၵူၼ်းႁူႉၸၵ်းပဵၼ်ၵူၼ်းဝၼ်းတိတ်ႉၵေႃႈ မၢင်မဵဝ်းမၢင်လၢႆၼႆႉ တၢၼ်ႇယွမ်းၵေႃႈယွမ်းႁႄလႃႈ။ ယွၼ်ႉၵွပ်ႈပိူဝ်ႈဝႃႈ ထဵင်ၵႃႈၵေႃႈ သူတိုၼ်းဝႃႈဢမ်ႇပႄႉၶႃႈဝႃႈ။ ၸွင်ႇမႅၼ်ႈႁႃႉ။ ဢၼ်ၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉ ရႃႇၼီႇမၼ်ႇတြႃႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းႁဝ်းၶႃႈၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈၼႆႉ ဢမ်ႇမိူၼ်ၵၼ်ၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈလၢတ်ႈလွင်ႈၸႃ လွင်ႈႁဵတ်းတၢင်းသၢင်ႈ ပႃးၸဵမ်လွင်ႈဝႆႉဝၢင်းၸႂ်လႄႈ ၸိူဝ်းၼႆႉၼႆႉ သုၼ်ႇၼိုင်ႈၵေႃႈ မၼ်းၵေႃႈယူႇတီႈတူင်ႇဝူင်းၵူၼ်း သိင်ႇဝႅတ်ႉလွမ်ႉတီႈႁဝ်းၶႃႈယူႇၼေႃႈ။ သုၼ်ႇၼိုင်ႈၼႆႉၵေႃႈ မၼ်းၵေႃႈယူႇတီႈၾိင်ႈႁဝ်းထႅင်ႈ၊ သုၼ်ႇၼိုင်ႈၵေႃႈ မၼ်းၵေႃႈပႃးလွင်ႈလူၺ်ႈဝၼ်းၵိူတ်ႇၼႆၼေႃႈ။ ဝၼ်းၵိူတ်ႇၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၶႃႈၼႃႇ။ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။